ၵၢၼ်ၽိတ်းၵႃႇမေႇသု လူႉၵႃႇမေႇမွၵ်ႇ ဢၼ်ဝႃႈၼႆႉ တၢင်းၽိတ်းမၼ်း ဢမ်ႇၸႂ်ႈဝႃႈ တေပႂ်ႉတွပ်ႇၸၢတ်ႈၼႃႈမူတ်းမူတ်း။ ၸၢတ်ႈၼႆႉၵေႃႈ မၼ်းပၼ်ၽွၼ်းႁၢႆႉတွၼ်ႈတႃႇႁဝ်း၊ မၼ်းဢမ်ႇပၼ်ႁႂ်ႈႁဝ်းလႆႈၵတ်းယဵၼ်လႆႈ။ ၵၢပ်ႈပၢၼ်ယၢမ်းလဵဝ်ၼႆႉ ဢမ်ႇဝႃႈၼႂ်းၵႄႈလွင်ႈတၢင်းဢီႈသင်ၵေႃႈယဝ်ႉ ႁႂ်ႈပေႃးပူၼ်ႉလွတ်ႈလႆႈလွင်ႈ ဢၼ်ႁွင်ႉဝႃႈ လွင်ႈတၢင်းၽိတ်း။ ၼႂ်းတၢင်းၽိတ်းဢၼ်ၼၼ်ႉ ဢမ်ႇဝႃႈဢီႈသင်ၵေႃႈယဝ်ႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ႁႂ်ႈပေႃးပူၼ်ႉလွတ်ႈၼႂ်းၵၢမ်ႇသၢမ်ပိူင်ၼႆႉ မၼ်းလုတ်ႈႁၢမ်းယၢပ်ႇတႄႉတႄႉ။ ပိူင်တႅၵ်ႈမၼ်း ႁႂ်ႈၵူၼ်းၼုမ်ႇႁဝ်းၶဝ် ပေႃးတိူဝ်းပွင်ႇၸႂ်လႆႈငၢႆႈၼၼ်ႉၼႆႉ ႁဝ်းတေမႃးဢဝ်လွင်ႈၼႂ်းပပ်ႉဢၼ်ၼႆႉလၢတ်ႈ။ တီႈၼႂ်းပပ်ႉဢၼ်ၼႆႉ ၼႆႉ မၢင်မၢင်ၵေႃႈၼႆႉ ၼင်ႇႁႂ်ႈလူတီႈလဵဝ်ၵေႃႈယဝ်ႉလႆႈၼႆႉ ပပ်ႉဝၢင်းဝၢင်းၼႃႇ။ ၼႆႉမႃးထိုင်မိူဝ်ႈဝႃး ႁဝ်းလူယဝ်ႉမိူဝ်ႈၼႆႉၼႃႇ ႁဝ်းၶႂ်ႈမႃးလၢတ်ႈၼႄဝႃႈ မၼ်းမီးလွင်ႈတၢင်း ဢၼ်ၵဵဝ်ႇၶွင်ႈလူၺ်ႈၵူၼ်းၼုမ်ႇႁဝ်း ၵၢပ်ႈယၢမ်းလဵဝ်ၼႆႉ ၼမ်ႁႅင်းၼႃႇ။ ၸူဝ်ႈႁဝ်းဢမ်ႇပႆႇမႃးဢဝ်လွင်ႈတွၼ်ႈသွၼ်တီႈၼႂ်းပပ်ႉၼႆႉၼႆ ႁဝ်းတေယွၼ်းလၢတ်ႈၼႄ လွင်ႈတီႈၼႂ်းပပ်ႉဢၼ်ၼႆႉ မၼ်းပဵၼ်ဝတ်ႉထုပွတ်းပွတ်းဢွၼ်ႇဢၼ်ၼိုင်ႈၼႃႇ။ ၼႂ်းပပ်ႉဢၼ်ၼႆႉ မီးၼုမ်ႇယိင်းသွင်ၵေႃႉ ပဵၼ်တႆးၵေႃႉၵၼ် ပဵၼ်ဢူၺ်းၵေႃႉႁၵ်ႉၵၼ်တႄႉတႄႉ လူဝ်ႇသင်ၵေႃႈၸွႆႈထႅမ်ၵၼ်။ ပေႃးမႃးတူၺ်းတီႈၼႆႈ တေလႆႈႁၼ်ဝႃႈ ၼုမ်ႇယိင်းႁဝ်းၶဝ်ၼႆႉ မေႃဢဵၼ်ၵေႃႉၵၼ်လႄႈ မေႃယူႇႁိမ်းၶၢင်ႈၵၼ် ပၼ်ႁႅင်းၸႂ်ၵၼ်တႄႉတႄႉ။ ဢၼ်ၼႆႉလီဢဝ်တွၼ်ႈသွၼ်ၼႃႇ။ ဢၼ်ၸိုဝ်ႈမၼ်းႁွင်ႉဝႃႈ ၼိမ်းၺူးမေႇၼႆႉၼႃႇ မၼ်းပဵၼ်ၵႂၢမ်းၽၢႆႇမၢၼ်ႈ ႁဝ်းတေႁွင်ႉတူင်ႇပေႃးပေႃးဝႃႈ မေႇၼႆႉၼႃႇ။ ၸိုဝ်ႈၵူၼ်းၵေႃႉၼႆႉ မၼ်းသမ်ႉလၵ်ႉလႆႈၸႂ် ၸဝ်ႈၶွင် ဢၼ်ပဵၼ်ၸဝ်ႈၶွင်လၢၼ်ႉ ဢၼ်ပိုတ်ႇဝႆႉ ဢီႇလႅၵ်ႉထရူဝ်ႇၼိၵ်ႉ ၶိူင်ႈၾႆးၾႃႉၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼုမ်ႇယိင်းၵေႃႉၼႆႉ မၼ်းၵႂႃႇလၵ်ႉလႆႈၸႂ်ၼၼ်ႉ မၼ်းလၵ်ႉတူၺ်းဢဝ်တႃႇသေႇၼႃႇ။ ယွၼ်ႉဝႃႈ ၼုမ်ႇၸၢႆးၵေႃႉၼၼ်ႉ မီးလွင်ႈဢၼ်လီသူၼ်ၸႂ်တင်းၼမ်ၼႆလႄႈ မၼ်းၵႂႃႇလၵ်ႉလႆႈၸႂ်ၵမ်းၼၼ်ႉ။ ၽိူဝ်ႇဝႃႈမၼ်းၵႂႃႇလႆႈၸႂ်ယဝ်ႉၼႆ ၵူႈၶၢဝ်းယၢမ်းၼႆႉ မၼ်းၵုမ်ႇဝူၼ်ႉလွင်ႈၼုမ်ႇၸၢႆးၵေႃႉၼၼ်ႉငၢႆႈၼႃႇ။ ၼုမ်ႇၸၢႆးၵေႃႉၼၼ်ႉ မီးၸူႉဝႆႉႁႃႉ တီႈၼႃႈႁိူၼ်းဝႆႉႁႃႉ ၼၼ်ႉၵေႃႈပဵၼ်မၢဝ်ႇႁႃႉ ပဵၼ်ပေႃႈႁၢင်ႈႁႃႉ ပဵၼ်ၸိူင်ႉဢၼ်ၼႆႉ မၼ်းပႆႇႁူႉလွင်ႈသင်ၼႃႇ။ ဝၢႆးသေဝႃႈ လႆႈလွင်ႈၵပ်းသိုပ်ႇ ၵူႈသင်ၵူႈပိူင်မႃးယဝ်ႉၼႆ ၼုမ်ႇၸၢႆးၵေႃႉၼၼ်ႉ ဢမ်ႇႁႃလၢႆးၶဝ်ႈတေႃႇမၼ်း ၵူၺ်းၵႃႈ မၼ်းႁႃလၢႆးၵပ်းသိုပ်ႇၸူးၼုမ်ႇၸၢႆးၵေႃႉၼၼ်ႉ။ မၢင်ပွၵ်ႈမၢင်လႂ်ၼႆႉ ဢမ်ႇမီးလွင်ႈတၢင်းႁၢင်ႈႁႄ မၼ်းသိုပ်ႇၾူၼ်းၸူး။ မၢင်ပွၵ်ႈၵေႃႈ ၼုမ်ႇၸၢႆးၵေႃႉၼၼ်ႉ လိုဝ်ႈၵၢၼ်ႁႄ မိူဝ်းၵႂႃႇ ဢဝ်တင်းလူတ်ႉထိပ်ႇႁႄ မိူဝ်းၵႂႃႇၼႆ။ မၢင်ပွၵ်ႈၵေႃႈ မိူဝ်းႁၼ်မၼ်းမိူဝ်းၵေႃႉလဵဝ်၊ မၢင်ပွၵ်ႈၵေႃႈ ႁၼ်တင်းၼၢင်းယိင်းၵေႃႉၼိုင်ႈ မိူဝ်းၸွမ်းလင်မၼ်း။ ပဵၼ်မေးမၼ်းႁႃႉ ပဵၼ်ၸူႉႁႃႉ ပဵၼ်ပီႈၼွင်ႉ ဢၼ်ၼႆႉမၼ်းဢမ်ႇႁူႉၸွမ်း။ တူၺ်းငဝ်းလၢႆးမၼ်းၼႆၵေႃႈ ၼုမ်ႇၸၢႆးၵေႃႉၼၼ်ႉၵေႃႈလၢတ်ႈဝႃႈ ၼွင်ႉယိင်းဢိူၺ်း ႁဝ်းမီးၼႃႈႁိူၼ်းယဝ်ႉ၊ ၶၢဝ်းတၢင်းႁူမ်ႈၼႃႈႁိူၼ်းႁဝ်းၸွမ်းၵၼ်မႃးၼႆႉ လႆႈ 10 ပီယဝ်ႉ၊ ဢမ်ႇၸႂ်ႈဢေႇဢေႇၼႃႇ 10 ပီၵမ်းလဵဝ်ၼႃႇ။ ၼုမ်ႇၸၢႆးၵေႃႉၼၼ်ႉၵေႃႈ လၢတ်ႈဢွၵ်ႇဝႃႈ လႆႈႁၵ်ႉမႅၼ်ႈမၼ်းၼေႃႈ။ ၶဝ်လၵ်ႉလၢတ်ႈတေႃႇၵၼ်ၽၢႆႇလင်ၼႃႇ၊ လၵ်ႉလၢတ်ႈတေႃႇၵၼ်ၽၢႆႇလင် ၼႂ်းပပ်ႉဢၼ်ၼႆႉၼႃႇ၊ ၼႂ်းပပ်ႉဢၼ်ၼႆႉၼႃႇ ၶဝ်လၵ်ႉလၢတ်ႈတေႃႇၵၼ်ၽၢႆႇလင်။ ၽိူဝ်ႇဝႃႈ လၢတ်ႈတေႃႇၵၼ်ၽၢႆႇလင် ၶၢဝ်းယၢမ်းၵေႃႈႁိုင်မႃးဢေႃႈၼႆ မေးၼုမ်ႇၸၢႆးၵေႃႉၼႆႉ သမ်ႉႁူႉဝႃႈ ၶဝ်လၢတ်ႈတေႃႇၵၼ်။ မေးၼုမ်ႇၸၢႆးၵေႃႉၼၼ်ႉ တၵ်ႉမႃးၸူးၼုမ်ႇယိင်းၵေႃႉၼႆႉဝႃႈ ပဵၼ်သင် ပဵၼ်ၸိူင်ႉၸိူင်ႉ လၢတ်ႈလွင်ႈတၢင်းၼၼ်ႉၼႃႇ၊ ဢမ်ႇလၢတ်ႈဢီႈသင်တႄႉတႄႉ ၵေႃႈဢမ်ႇႁတ်းလၢတ်ႈတေႃႇဢီႈသင်ထႅင်ႈ။ ၵမ်းၼႆႉ ဢဝ်ၸႂ်ပႅၵ်ႇပိူင်ႈႁႅင်းၵႂႃႇႁႄ။ ၽိူဝ်ႇဝႃႈ ၶၢဝ်းယၢမ်းမၼ်းႁိုင်မႃးႁႅင်းၼႃႇယဝ်ႉၼႆ ဢူၺ်းၵေႃႉမၼ်းၼၼ်ႉသမ်ႉ တေလႆႈတူၵ်းပုၼ်ႈၽွၼ်းထႅင်ႈတီႈၼိုင်ႈလႄႈ တေလႆႈၶၢႆႉၼႃႈတီႈၼႆ ၶဝ်ၽၢတ်ႇယၢၼ်ၵၼ်ၸွမ်းလူၺ်ႈၼမ်ႉႁူၼမ်ႉတႃ။ ဢမ်ႇႁိုင် ဢမ်ႇပႆႇလႆႈပီ ၼုမ်ႇယိင်းဢူၺ်းၵေႃႉမၼ်းၼၼ်ႉ ၶိုၼ်းၵပ်းသိုပ်ႇလၢတ်ႈမႃးဝႃႈ မၼ်းတေတီႇၼႃႈႁိူၼ်းဢေႃႈ။ မၼ်းၵေႃႈၶိုၼ်းတီႇၼႃႈႁိူၼ်းငႆႈငႆႈ။ ၵေႃႉဢၼ်မၼ်းတီႇၼႃႈႁိူၼ်းၸွမ်းၼၼ်ႉ ဢႃႇယုၼွႆႉ ဢႃႇယုလဵၵ်ႉသေမၼ်း 2 ပီ မၼ်းတီႇၼႃႈႁိူၼ်းၸွမ်း။ ဢမ်ႇႁိုင် မၼ်းတီႇၼႃႈႁိူၼ်း ၶၢဝ်းတၢင်းၼႃႈႁိူၼ်းမၼ်း ဢမ်ႇပႆႇလႆႈ 5 ပီ ၽူဝ်မၼ်းဢၼ်တီႇၼႃႈႁိူၼ်းၸွမ်းၼၼ်ႉၵေႃႈ ၶိုၼ်းၵူတ်ႉမေးၼွႆႉၵႂႃႇထႅင်ႈ။ ၼႃႈႁိူၼ်းၶဝ်ၵေႃႈလႆႈယုင်ႈပႅတ်ႈ။ ၵမ်းလိုၼ်းသုတ်းမၼ်းမႃး မၼ်းၼႆႉ ဢမ်ႇမီးၼႃႈႁိူၼ်းသေယဝ်ႉ ၼႃႈႁိူၼ်းလူႉသေ လႆႈၸႂ်ႉၸၢတ်ႈပၢၼ်ယူႇၵႂႃႇႁွင်ႉၵူၺ်းၵေႃႉလဵဝ်။ ႁဝ်းၶႂ်ႈမႃးလၢတ်ႈၼႄတွၼ်ႈသွၼ်မၼ်းတီႈၼႆႈတႄႉၵေႃႈ ၵၢၼ်ၽိတ်းၵႃႇမေႇသု လူႉၵႃႇမေႇမွၵ်ႇ ဢၼ်ဝႃႈၼႆႉ တၢင်းၽိတ်းမၼ်း ဢမ်ႇၸႂ်ႈဝႃႈ တေပႂ်ႉတွပ်ႇၸၢတ်ႈၼႃႈမူတ်းမူတ်း။ ၸၢတ်ႈၼႆႉၵေႃႈ မၼ်းပၼ်ၽွၼ်းႁၢႆႉတွၼ်ႈတႃႇႁဝ်း၊ မၼ်းဢမ်ႇပၼ်ႁႂ်ႈႁဝ်းလႆႈၵတ်းယဵၼ်လႆႈ။ ယွၼ်ႉသင်လႃႇ ႁဝ်းလႆႈၽိတ်းယဝ်ႉ၊ ဢၼ်ႁဝ်းလႆႈၽိတ်းၼၼ်ႉ ႁဝ်းႁူႉတူဝ်လိူဝ်သေပိူၼ်ႈ။ ယွၼ်ႉပိူဝ်ႈၸိူင်ႉၼႆ ပေႃးမႃးထၢမ်တူၺ်းဝႃႈ ၵၢၼ်ၼႂ်းဢၼ်မၼ်းသွင်ၵေႃႉ ဢၼ်ၶႃလႆႈၽိတ်းတေႃႇၵၼ်ၼႆႉ ဢၼ်လႂ်သမ်ႉၽိတ်းလိူဝ်၊ ၼုမ်ႇၸၢႆးၵေႃႉၼၼ်ႉၽိတ်းလိူဝ် ႁႅင်းလႃႇ။ ၼုမ်ႇယိင်းၵေႃႉၼႆႉ မၼ်းပႆႇၶဝ်ႈတီႈၼႂ်းတၢင်းၽိတ်း ဢၼ်ဝႃႈ ၵႃႇမေႇသု ဢၼ်ဝႃႈၼၼ်ႉသေတႃႉၵေႃႈ မၼ်းဢမ်ႇပႆႇမီးၸဝ်ႈမီးၽူဝ်လႄႈ မၼ်းဢမ်ႇပႆႇၽိတ်းဢၼ်ဝႃႈ ၵႃႇမေႇသုၼႆသေတႃႉ ၵူၺ်းၵႃႈဝႃႈ ဢိင်ၼိူဝ်မၼ်းလႄႈ ႁဵတ်းႁႂ်ႈပိူၼ်ႈလႆႈၸတ်းတႅၵ်ႇငၢၵ်ႈၵၼ် ဢၼ်ၼႆႉ ဢမ်ႇတူၵ်းလွၵ်းမႅၼ်ႈၺႃးတၢင်းၽိတ်း ဢၼ်ႁွင်ႉဝႃႈ ၵႃႇမေႇသုၼႆသေတႃႉ ၵူၺ်းၵႃႈဝႃႈ ငရၢႆးဢၼ်ဝႃႈၼၼ်ႉတႄႉၵေႃႈ ပဵၼ်တွၼ်ႈတႃႇမၼ်းယူႇ။ ယွၼ်ႉပိူဝ်ႈသင်လႃႇ၊ ယွၼ်ႉပိူဝ်ႈၸဝ်ႈၵဝ်ႇလႄႈ ၼႃႈႁိူၼ်းပိူၼ်ႈလႆႈလူႉ၊ ယွၼ်ႉပိူဝ်ႈၸဝ်ႈၵဝ်ႇလႄႈ ပိူၼ်ႈလႆႈၽိတ်းမေႃးၵၼ်၊ ယွၼ်ႉပိူဝ်ႈႁဝ်းၼႆႉလႄႈ ပိူၼ်ႈဢမ်ႇလႆႈယူႇသႃႇ။ ဢၼ်ၼႆႉပဵၼ်တၢင်းၽိတ်းဢၼ်ၼိုင်ႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႂ်ႈပၼ်တၢင်းႁၼ်ထိုင်တီႈၼုမ်ႇယိင်းၼုမ်ႇၸၢႆးၶဝ်ဝႃႈ ဢမ်ႇဝႃႈပိူၼ်ႈပဵၼ်ၸူႉႁၵ်ႉၵၼ် ဢမ်ႇဝႃႈပိူၼ်ႈပဵၼ်ၸူႉၸူဝ်းၵၼ် ပိူၼ်ႈသေၵေႃႉၵေႃႈ မီးလွင်ႈၵၢၼ်ၵပ်းသိုပ်ႇတေႃႇၵၼ်ဝႆႉၼႆၼႆႉ ႁဝ်းယႃႇပေၶဝ်ႈၸိမ်ယဝ်ႉ။ ဢမ်ႇဝႃႈပဵၼ်ၽႂ် ဢမ်ႇဝႃႈပဵၼ်ပေႃႈႁၢင်ႉ ဢမ်ႇဝႃႈပဵၼ်မႄႈႁၢင်ႉ ဢမ်ႇဝႃႈပဵၼ်မႄႈႁိူၼ်း ဢမ်ႇဝႃႈပဵၼ်ၽႂ် ပေႃးမီးၼႃႈႁိူၼ်းယဝ်ႉ ၶႅၼ်းလီသုၵ်ႉယုင်ႈၸွမ်းသေဢိတ်းဢႃႈ။ ဢၼ်ၼႆႉ ႁဝ်းမႃးတူၺ်းတီႈၼႆႈ ၵွပ်ႈပိူဝ်ႈ ၵၢပ်ႈပၢၼ်ယၢမ်းလဵဝ်ၼႆႉ ၵူႈဢၼ်ၵူႈၽၢႆႇၵူႈတၢင်း ႁဵတ်းသင်ၵေႃႈ မၼ်းႁဵတ်းငၢႆႈလႄႈ ၶႂ်ႈယွၼ်းၽၢၵ်ႇထိုင်ၶေႃႈလိုၼ်းသုတ်းတႄႉဝႃႈ ႁဝ်းယႃႇပေပဵၼ်ၵူၼ်းၵေႃႉဢၼ် မိူၼ်ၼင်ႇၽွင်ၽုၼ်ႇမုၵ်ႉသေ ၵႂႃႇၽုၵ်ႇသႂ်ႇ ၽႅၼ်ႇသီၶၢဝ်ၶၢဝ် ဢၼ်ပိူၼ်ႈၼုင်ႈဝႆႉၼၼ်ႉ ယႃႇပေႁႂ်ႈပႃးၸဝ်ႈၵဝ်ႇသေၵမ်း။ ယွၼ်ႉပိူဝ်ႈဝႃႈ ၵၢၼ်လွင်ႈတၢင်းၽိတ်းၸိူဝ်းၼႆႉ ပေႃးမၼ်းၽိတ်းယဝ်ႉ ဢမ်ႇမီးၽႂ်ၶႂၢင်းပၼ်ၸဝ်ႈၵဝ်ႇ လိူဝ်သေၸဝ်ႈၵဝ်ႇ ထုၵ်ႇလီလႆႈသၢႆႈၶိုၼ်းၵၼ်ၼၼ်ႉၼိုင်ႈၵူၺ်း။ ပုတ်ႉထၸဝ်ႈသင်ႇသွၼ်ဝႆႉဝႃႈ ၵၢၼ်ႁဝ်းႁဵတ်းဝႆႉမိူဝ်ႈၼႆႉ မိူဝ်ႈၽုၵ်ႈႁဝ်းတေလႆႈသၢႆႈၶိုၼ်း။ ၵွပ်ႈပိူဝ်ႈၸိူင်ႉၼႆ ၵူႈၵေႃႉ ဢမ်ႇဝႃႈႁဝ်းႁဵတ်းလွင်ႈလီ ဢမ်ႇဝႃႈႁဝ်းႁဵတ်းလွင်ႈႁၢႆႉ ႁဝ်းဢမ်ႇမီးဝၼ်းပၢႆႈပူၼ်ႉမၼ်းလွတ်ႈလႆႈ။ ဢၼ်ၼႆႉယဝ်ႉ ပိူၼ်ႈႁွင်ႉဝႃႈၵၢမ်ႇ။ လိုၼ်းသုတ်းၼႆႉ ယွၼ်းႁႂ်ႈၶွပ်ႈၸႂ်ထိုင်ပီႈၼွင်ႉဢူၺ်းၵေႃႉၶဝ် ၵူႈၽၢႆႇၵူႈတၢင်း ၵူႈမိူင်းၵူႈတီႈၶႃႈ။ ၸဝ်ႈပဵၼ်ၸဝ်ႈၼေႃႇတႅၼ်းၶိူဝ်း ႁွင်ႉဝဵင်းလူင်ႁူဝ်ၸႂ်ၶႃႈ။ မႂ်ႇသုင်ၶႃႈ။